သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထုၵ်ႇသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 11 ပီ 2021 ၼႂ်းတွၼ်ႈလၢႆးၵၢၼ်ၶၢဝ်ႇၶိုတ်းတၼ်း တွၼ်ႈထီႉ 1 ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇငၢဝ်းလၢႆႁူဝ်ၶႃႈ တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ်ပီႈၼွင်ႉႁဝ်းၼႆၶႃႈဢေႃႈ။ ဢွၼ်တၢင်းသုတ်း ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ သိုၵ်း MNDAA လူမ်ႇယိုဝ်းၵႃးသိုၵ်းမၢၼ်ႈၵွႆၵဝ်ႈလမ်း ဝႃႈၸိူင်ႉၼင်ႇၼႆ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 11 ပီ 2021 ၶၢဝ်းယၢမ်းၵၢင်ၼႂ် လူတ်ႉၵႃးထႅမ်ႁႅင်းသိုၵ်း သိုၵ်းမၢၼ်ႈယိုတ်းမိူင်း 28 လမ်း ဢၼ်လူႉၸႄႈဝဵင်းသႅၼ်ဝီ မုင်ႈၵႂႃႇၸူးၸႄႈဝဵင်းၵုၼ်လူင်ၼၼ်ႉ ထုၵ်ႇသိုၵ်းၵူဝ်းၵၢင်ႉ MNDAA မုၵ်ႉယိုဝ်းၸွမ်းတၢင်း ၼႂ်းၵႄႈၼမ်ႉၸလၢပ်ႇ ၸႄႈဝဵင်းသႅၼ်ဝီလႄႈၵုၼ်လူင် လူႉၵွႆသွင်လမ်း။ ထိုင်မႃးဝၢႆးဝၼ်းမွၵ်ႈ 3 မူင်းသမ်ႉ ထုၵ်ႇယိုဝ်းထႅင်ႈ တီႈမၢႆလၵ်း 37၊ 38 ၵွႆထႅင်ႈႁႃႈလမ်း ႁူမ်ႈၵၼ်တင်းမူတ်းပဵၼ်ၸဵတ်းလမ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 11 ပီ 2021 ယၢမ်းဝၢႆးဝၼ်းမွၵ်ႈ 3 မူင်းၶိုင်ႈပၢႆ ၶွင်ႇသီႇသိုၵ်းမၢၼ်ႈ ထႅမ်ႁႅင်းသိုၵ်းမုင်ႈၸူးတပ်ႉပၢင်သဝ်း သိုၵ်းၵူဝ်းၵၢင်ႉ ဢၼ်ပၵ်းဝႆႉတီႈမိူင်းၵူဝ်းၼၼ်ႉ လႆႈပဵၼ်ပၢင်တိုၵ်းၵၼ်သေလႄႈ တင်းသွင်ၾၢႆႇမီးလွင်ႈမၢတ်ႇၸဵပ်းလူႉတၢႆၼင်ႇၵၼ် ၵူၺ်းသဵၼ်ႈမၢႆတႄႉတေႃႉတႄႉ ဢမ်ႇႁူႉၼႆဢေႃႈ ၼႆၶႃႈဢေႃႈ။ ၼႂ်းၸႄႈဝဵင်းမိူင်းၵူဝ်းၼႆႉ ႁၢၼ်ႉတေႃႇထိုင်ယၢမ်းလဵဝ် ၶွင်ႇသီႇသိုၵ်းမၢၼ်ႈယိုတ်းမိူင်းတင်း သိုၵ်းၵူဝ်းၵၢင်ႉ တိုၵ်ႉၶဵင်ႈၶႅင်ၵၼ်ဝႆႉႁၢဝ်ႈႁႅင်း ပၢင်တိုၵ်းတႄႉ တေၵိူတ်ႇၶိုၼ်ႈပဵၼ်လႆႈၵူႈၶၢဝ်းယၢမ်းၼႆဢေႃႈ။ ၸွမ်းလႅၼ်လိၼ်တႆးၶႄႇ ၸႄႈဝဵင်းပၢင်သၢႆးၼႆႉ ယွၼ်ႉၶွင်ႇသီႇသိုၵ်းမၢၼ်ႈ လႄႈတင်းသိုၵ်းၵူဝ်းၵၢင်ႉ ပဵၼ်ပၢင်တိုၵ်းၵၼ်မႃးႁၢဝ်ႈႁႅင်းသေ တုမ်ႉတိူဝ်ႉၵူၼ်းမိူင်းၼႂ်းပိုၼ်ႉတီႈ လႆႈပၢႆႈယၢၼ်ႁိူၼ်းယေးၵၼ် ၼပ်ႉဢၢၼ်ႇႁူဝ်ႁဵင်မၼ်းၼႆဢေႃႈ။ ဢေႃႈၶႃႈ လုၵ်ႉတီႈၼႆႈသေလႄႈ ၵမ်းၼႆႉႁဝ်းၶႃႈတေဢွၼ်ပီႈၼွင်ႉၶႃႈ ဝၢႆႇပွၵ်ႈမႃးတူၺ်း ငဝ်းလၢႆးတီႈတၢင်းပွတ်းဝဵင်းသႅၼ်ဝီၼႆၶႃႈဢေႃႈ။ သဵင်ၵွင်ႈတႅၵ်ႇၼႂ်းဝဵင်းသႅၼ်ဝီ ၶိူဝ်းယၢႆးႁၢဝ်ႈႁႅင်း ၵူၼ်းမိူင်းဢွၼ်ၵၼ်တူၵ်းၸႂ်။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 11 ပီ 2021 ယၢမ်းၵၢင်ၶမ်ႈ 7 မူင်း သဵင်ၵွင်ႈသဵင်မၢၵ်ႇလူင်တႅၵ်ႇ သဵင်ၵွင်ႈၸၢၵ်ႈၵွင်ႈဢွၼ်ႇ ပိုတ်းယိုဝ်းၾၢႆႇလဵဝ်ႁၢဝ်ႈႁႅင်း ၼႂ်းၸႄႈဝဵင်းသႅၼ်ဝီ ၸႄႈတွၼ်ႈလႃႈသဵဝ်ႈ မိူင်းတႆးပွတ်းႁွင်ႇ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ ဢမ်ႇမီးလွင်ႈႁူမ်ႇလူမ်ႈလႄႈ ဢွၼ်ၵၼ်တူၵ်းၸႂ်။ ၵူၼ်းပိုၼ်ႉတီႈသႅၼ်ဝီ လၢတ်ႈတီႈၽူႈတွႆႇႁွၵ်ႈဝႃႈ ပဵၼ်ၸုမ်းလႂ်တင်းၸုမ်းလႂ်ယိုဝ်းၵၼ်တႄႉ ဢမ်ႇလႆႈႁူႉၶႃႈ။ ငိၼ်းသဵင်ယိုဝ်းၾၢႆႇလဵဝ်ၵူၺ်းၶႃႈ၊ ပဵၼ်သဵင်ၵွင်ႈမၢၵ်ႇလူင်တႅၵ်ႇ ပေႃးယဝ်ႉၵေႃႈ ၵွင်ႈၸၢၵ်ႈၵွင်ႈဢွၼ်ႇၶႃႈ ဝႃႈၼႆ။ ဢိင်ၼိူဝ်လႆႈငိၼ်းသဵင်ၵွင်ႈယႂ်ႇမၢၵ်ႇလူင်တႅၵ်ႇၾၢႆႇလဵဝ်ၼႆႉသေ ၵူၼ်းမိူင်းၵမ်ႈၼမ်တႄႉၵေႃႈဝႃႈ လုၵ်ႉတၢင်းႁိမ်းလၢၼ်ႇၵဵပ်းငိုၼ်းၾၢႆႇႁွင်ႇဝဵင်း ၼႂ်းၵႄႈသႅၼ်ဝီၵူတ်ႉၶၢႆၼၼ်ႉ ယိုဝ်းမႃး ဝႃႈၸိူင်ႉၼႆ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 11 ပီ 2021 ၼၼ်ႉၵေႃႈ တပ်ႉသိုၵ်းမၢၼ်ႈဢၼ်ပၵ်းဝႆႉႁူဝ်ဝဵင်းသႅၼ်ဝီ ၼႂ်းၵႄႈလႃႈသဵဝ်ႈသႅၼ်ဝီ ၾၢႆႇၸၢၼ်းဝဵင်း ယၢၼ်ၵႆဝဵင်းမွၵ်ႈ 3 လၵ်း ၼႂ်းၸႄႈဝဵင်းသႅၼ်ဝီ ၸႄႈတွၼ်ႈလႃႈသဵဝ်ႈ မိူင်းတႆးပွတ်းႁွင်ႇ ၺႃးၸုမ်းသိုၵ်းၵူဝ်းၵၢင်ႉ MNDAA ႁႅင်းၵူၼ်းမွၵ်ႈ 10 ပၢႆ ၶိုၼ်ႈၵႂႃႇၸူးၼိူဝ်ၸိၵ်းလွႆၾၢႆႇတူၵ်း တပ်ႉသိုၵ်းမၢၼ်ႈသေ ယိုဝ်းမၢၵ်ႇလူင်သႂ်ႇတပ်ႉၶဝ် ပဵၼ်လၢႆၵမ်း ၵူၺ်းဢမ်ႇတူၵ်းသႂ်ႇၼႂ်းတပ်ႉသိုၵ်းမၢၼ်ႈသေ ၵႂႃႇတူၵ်းသႂ်ႇၸွမ်းသူၼ်ၶဝ်ႈၵၢပ်ႇၵူၼ်းမိူင်းႁိမ်းႁွမ်းတပ်ႉၸိူဝ်းၼၼ်ႉ ဝႃႈၼႆၶႃႈဢေႃႈ။ တပ်ႉသိုၵ်းမၢၼ်ႈဢၼ်ပၵ်းဝႆႉတီႈႁူဝ်ဝဵင်းတၢင်းၶဝ်ႈဝဵင်းသႅၼ်ဝီၼၼ်ႉ တေမီးတပ်ႉ ၶလယ 240၊ ၶမယ 323၊ ၶလယ 69 လႄႈ ၸၵၶ 16 ပၵ်းသဝ်းဝႆႉ တိတ်းၸပ်းၵၼ်ဝႆႉတင်းမူတ်း ဝႃႈၼႆဢေႃႈ။ ၼႂ်းၸႄႈဝဵင်းသႅၼ်ဝီ မိူင်းတႆးပွတ်းႁွင်ႇၼႆႉ မီးသိုၵ်းမၢၼ်ႈယိုတ်းမိူင်းလႄႈ ၸုမ်းသိုၵ်းဢူၺ်းလီပွတ်းႁွင်ႇၶဝ် ယူႇသဝ်းတူင်ႉၼိုင်ဝႆႉ။ ယၢမ်းလဵဝ် ၼႂ်းၵႄႈၵူတ်ႉၶၢႆသႅၼ်ဝီၵေႃႈ ၶွင်ႇသီႇသိုၵ်းမၢၼ်ႈ တူင်ႉၼိုင်ၸွမ်းသဵၼ်ႈတၢင်းလူင်ႁၢဝ်ႈႁႅင်း ယွၼ်ႉဝႃႈ တၢင်းပွတ်းတွၼ်ႈသၢႆၼၼ်ႉ မီးၸုမ်းသိုၵ်းဢူၺ်းလီပွတ်းႁွင်ႇ တူင်ႉၼိုင်ယူႇဝႆႉၼမ် ၵူၼ်းပိုၼ်ႉတီႈပွတ်းသၢႆၵူတ်ႉၶၢႆသႅၼ်ဝီ ၵေႃႉၼိုင်ႈလၢတ်ႈၼႄၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ငဝ်းလၢႆးဢၼ်ၵိူတ်ႇၶိုၼ်ႈတီႈတၢင်းပွတ်းဝဵင်းသႅၼ်ဝီ မိူင်းတႆးပွတ်းႁွင်ႇ ဝႃႈၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉဢိတ်းၼိုင်ႈၶႃႈ။ ပီႈၼွင်ႉၶႃႈ တီႈႁွတ်ႈထိုင်မႃးၼႂ်းတွၼ်ႈလၢႆးၵၢၼ်ႁဝ်းယဝ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ ၼင်ႇႁိုဝ်ၵူႈၵေႃႉတေလႆႈႁပ်ႉထွမ်ႇၶၢဝ်ႇငၢဝ်းၶိုတ်းတၼ်းၵၼ်ၼၼ်ႉၼႆၶႃႈၼႃ။ ဢေႃႈၶႃႈ ၼႆႉၵေႃႈ ယူႇတီႈသင်ႇၶၸဝ်ႈလႄႈ ၵူၼ်းမိူင်းတႆး ႁူမ်ႈၵၼ်တုၵ်းယွၼ်း ႁႂ်ႈၵိုတ်းပၢင်တိုၵ်းၼႂ်းမိူင်းတႆး ဝႃႈၼႆ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 11 ပီ 2021 ယၢမ်းဝၢႆးဝၼ်း ယူႇတီႈၵေႃႁူမ်ႈသၢင်ႈလွင်ႈငမ်းယဵၼ်သင်ႇၶႃႇလႄႈ ၵူၼ်းမိူင်းတႆး ၸဵမ်သင်ႇၶၸဝ်ႈလႄႈ ၵူၼ်းမိူင်းလၢႆလၢႆၸႄႈဝဵင်း ႁူမ်ႈၵၼ်သေ ၵႂႃႇၸွႆႈထႅမ်ၵူၼ်းပၢႆႈၽေးသိုၵ်း တီႈႁူင်းႁေႃၵေႃလိင်းလၢႆးလႄႈ ၾိင်ႈငႄႈတႆး ၸႄႈဝဵင်းၵျွၵ်ႉမႄး မိူင်းတႆးပွတ်းႁွင်ႇ ႁူမ်ႈၵၼ်ယိပ်းပၢႆႉသေ တုၵ်းယွၼ်းႁႂ်ႈၵိုတ်းပၢင်တိုၵ်းၼႂ်းမိူင်းတႆး ဝႃႈၼႆ။ ၼၢင်းဝႃႇၼူႉ ၽူႈၶၢၼ်ပၢၵ်ႇၵေႃႁူမ်ႈသၢင်ႈလွင်ႈငမ်းယဵၼ်သင်ႇၶႃႇတႆး ၵူၼ်းမိူင်းတႆး လၢတ်ႈတီႈၽူႈတွႆႇႁွၵ်ႈဝႃႈ ၼႂ်းၵေႃႇမတီႇႁဝ်းၶႃႈ မီးယူႇ 35 ဝဵင်း၊ ၼႂ်း 35 ဝဵင်းၼၼ်ႉ ႁဝ်းၶႃႈဢွၼ်ၵၼ်ၵဵပ်းငိုၼ်းလူႇၶၢမ်ႇ ၵဵပ်းၶူဝ်းၶွင်သေ ဢွၼ်ၵၼ်မႃးၸွႆႈထႅမ်ၵူၼ်းပၢႆႈၽေး တီႈၼႂ်းဝဵင်းၵျွၵ်ႉမႄးၼႆႉ။ ပေႃးယဝ်ႉၵေႃႈ ႁဝ်းၶႃႈမႃးပၼ်ႁႅင်းၸႂ်ၵူၼ်းပၢႆႈၽေးႁဝ်းၶႃႈသေ ႁူမ်ႈၵၼ်ယွၼ်းသူးတုၵ်းယွၼ်း ပၢင်တိုၵ်းဢၼ်ပဵၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉ ႁႂ်ႈၵိုတ်းတိုၵ်းၵၼ်။ ၵူၼ်းမိူင်းႁဝ်းၶႃႈ ဢၼ်မီးယူႇတီႈၼႆႈ တုၵ်ႉၶဝႆႉၼႆႉ ႁႂ်ႈလႆႈပွၵ်ႈမိူဝ်းယူႇၶိုၼ်းႁိူၼ်းယေးၽႂ်မၼ်း လွတ်ႈလွတ်ႈလႅဝ်းလႅဝ်း။ လွင်ႈၶီႇၼဵၵ်းတဵၵ်းတဵင်ၵၼ်ၼၼ်ႉၵေႃႈ ယႃႇပေႁႂ်ႈလႆႈမီး ဝႃႈၸိူင်ႉၼင်ႇၼႆၶႃႈ။ ၵေႃႁူမ်ႈသၢင်ႈလွင်ႈငမ်းယဵၼ်သင်ႇၶႃႇလႄႈ ၵူၼ်းမိူင်းတႆး ႁူမ်ႈၵၼ်ၵႂႃႇၸွႆႈထႅမ်ၵူၼ်းပၢႆႈၽေး ၸႄႈဝဵင်းၵျွၵ်ႉမႄး ပဵၼ်ၶဝ်ႈသၢၼ် ၽႃႈႁူမ်ႇ ၶူဝ်းၼွၼ်း ၶူဝ်းၶွင်ၸႂ်ႉတိုဝ်း ၶွင်ၵိၼ်ယမ်ႉ ၸိူဝ်းၼႆႉ ဢိၵ်ႇပႃးငိုၼ်းတွင်းတႃႇ 59,540,000 ဝႃႈၸိူင်ႉၼႆဢေႃႈ။ ၼၢင်းဝႃႇၼူႉ သိုပ်ႇလၢတ်ႈၼႄထႅင်ႈဝႃႈ ၶေႃႈယိူင်းဢၢၼ်းၵေႃႁူမ်ႈသၢင်ႈႁဝ်းၶႃႈ တေမီးယူႇတင်းမူတ်းသီႇၶေႃႈ။ ၼႂ်းၼၼ်ႉ ၶေႃႈထီႉၼိုင်ႈ တႃႇပၢင်တိုၵ်းသွင်ၸုမ်းႁႂ်ႈၵိုတ်းၵႂႃႇၼႆႉ ႁဝ်းၶႃႈသူင်ႇလိၵ်ႈၸူးတၢင်း RCSS SSPP ယဝ်ႉ။ မၢႆသွင်ၼႆႉ တႃႇၸွႆႈထႅမ်ၵူၼ်းပၢႆႈၽေး ဢၼ်ၼႆႉၵေႃႈ ယၢမ်းလဵဝ်ႁဝ်းၶႃႈလူင်းပိုၼ်ႉတီႈသေ ၸွႆႈထႅမ်ယူႇၶႃႈ။ မၢႆသၢမ် ဢၼ်ဝႃႈလွင်ႈပူၼ်ႉပႅၼ်သုၼ်ႇလႄႈသုၼ်ႇပဵၼ်ၵူၼ်းၼၼ်ႉၵေႃႈ ၸုမ်းႁဝ်းၶႃႈတေသၢၼ်ၶတ်းၵႂႃႇၼႆဢေႃႈ။ မၢႆသီႇ တႃႇၸၢဝ်းၶိူဝ်းႁဝ်းၶႃႈၼႂ်းမိူင်းတႆးတင်းမူတ်း သင်ဝႃႈတႄႇတင်ႈလွင်ႈၽွမ်ႉႁူမ်ႈမႃးၼႆ ႁဝ်းၶႃႈတေၶဝ်ႈၸူးသေ ၶဝ်ႈႁူမ်ႈၸွႆႈထႅမ်ၵႂႃႇၸွမ်းၼႆ ဝႃႈၼႆၶႃႈဢေႃႈ။ ၵေႃႁူမ်ႈသၢင်ႈလွင်ႈငမ်းယဵၼ်သင်ႇၶႃႇလႄႈ ၵူၼ်းမိူင်းတႆးၼႆႉ လႆႈၶွတ်ႇၽွတ်ႈၵေႃႇတင်ႈမႃး မိူဝ်ႈဝၼ်းထီႉ 16 လိူၼ်ထူၼ်ႈ 10 ပီ 2021 ၼႆၶႃႈ။ ယဝ်ႉၵေႃႈ မူႇပိူင်ႁူၵ်းၶေႃႈၼႆၶႃႈၼႃႇ ၵေႃႁူမ်ႈသၢင်ႈ တေဢဝ်ၶေႃႈသဵင်ၵၢင်ၸႂ်ၵူၼ်းမိူင်းလႄႈ သင်ႇၶႃႇပဵၼ်ယႂ်ႇသေ ႁဵတ်းသၢင်ႈၵႂႃႇ တေၶတ်းၸႂ်ၸွႆႈၵႄႈလိတ်ႈပၼ်ႁႃပၢင်တိုၵ်းတႆးသွင်ၸုမ်းလႄႈ လွင်ႈတုမ်ႉတိူဝ်ႉပေႃႈမႄႈၵူၼ်းမိူင်းၼၼ်ႉၵႂႃႇ တေၸုင်ႉမၼ်ႈၼိူဝ်လွင်ႈတြႃးၽဵင်ႇပဵင်းသေ ဢုပ်ႇဢူဝ်းၵႄႈလိတ်ႈၵႂႃႇ။ ပေႃးမီးၵူၼ်းပၢႆႈၽေးသိုၵ်းမႃး ပေႃးၼႆၸိုင် ၵေႃႇမတီႇတေဢမ်ႇၸႅၵ်ႇၸိူဝ်ႉၶိူဝ်းသေလႄႈ တေၸွႆႈထႅမ်ၵႂႃႇၼႆၶႃႈဢေႃႈ။ တႃႇလွင်ႈငမ်းယဵၼ်လႄႈ လွင်ႈၽွမ်ႉႁူမ်ႈၼႂ်းမိူင်းတႆး တေမီးမႃးၼၼ်ႉၼႆၶႃႈၼေႃႈ ၵေႃႇမတီႇ တေၵပ်းသိုပ်ႇၵွင်ႉသၢၼ်ၸူးတင်းတၢင်ႇမူႇတၢင်ႇၸုမ်းသေ ႁဵတ်းသၢင်ႈၵႂႃႇ။ တႃႇသၢၼ်ၶတ်းလွင်ႈပူၼ်ႉပႅၼ်သုၼ်ႇလႄႈသုၼ်ႇပဵၼ်ၵူၼ်းၼၼ်ႉၵေႃႈ ၵေႃႇမတီႇၶႃႈၼေႃႈ တေၸုၵ်းယၢၼ်ၼိူဝ်ၶေႃႈပိုၼ်ၽၢဝ်ႇ သုၼ်ႇလႄႈသုၼ်ႇပဵၼ်ၵူၼ်း ၸၢတ်ႈၸိုင်ႈလုမ်ႈၾႃႉ UN သေလႄႈ ႁဵတ်းသၢင်ႈၵႂႃႇ။ ၵေႃႁူမ်ႈသၢင်ႈလွင်ႈငမ်းယဵၼ်သင်ႇၶႃႇလႄႈ ၵူၼ်းမိူင်းတႆး ပိုၼ်ၽၢဝ်ႇဢွၵ်ႇမိူဝ်ႈဝၼ်းထီႉ 17 လိူၼ်ထူၼ်ႈ 10 ပီ 2021 ၼၼ်ႉ ဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈၼေႃႈ ပီႈၼွင်ႉၶႃႈ ၼႆႉၵေႃႈပဵၼ်လွင်ႈတူင်ႉၼိုင်သင်ႇၶႃႇၸဝ်ႈလႄႈ ၵူၼ်းမိူင်းတႆးၼႆၶႃႈၼေႃႈ တူင်ႉၼိုင်ၸွႆႈထႅမ်ၵူၼ်းပၢႆႈၽေးသေ တုၵ်းယွၼ်းၶႃႈၼေႃႈ ႁႂ်ႈၵိုတ်းပၼ်ပၢင်တိုၵ်း ႁႂ်ႈတူၺ်းႁၼ်ထိုင်လွင်ႈသုၼ်ႇလႄႈသုၼ်ႇပဵၼ်ၵူၼ်းသေၵမ်း ဝႃႈၼင်ႇၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၶၢဝ်ႇၶိုတ်းတၼ်းၶႃႈၼေႃႈ ၼႂ်းတွၼ်ႈထီႉၼိုင်ႈႁဝ်းၶႃႈ တွၼ်ႈတႃႇဝၼ်းထီႉ 16 လိူၼ်ထူၼ်ႈ 11 ပီ 2021 မီးၼင်ႇၼႆၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းသူးပၼ်ႁႂ်ႈလႆႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ် ၵူႈၵေႃႉၵူႈၵူၼ်းသေၵမ်းၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။